ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ႁဝ်းမႃးႁဵၼ်းလိၵ်ႈတႆးၸွမ်းၵၼ်ထႅင်ႈၼႆၶႃႈၼေႃႈ၊ တွၼ်ႈ 3 ၼႆၶႃႈၼေႃႈ။ ၵ တၢင်ႇ ၶၢတ်ႇၵႅၼ် ၵီ ၼႆၶႃႈၼေႃႈ။ ဢေႃႈၶႃႈၼေႃႈ ႁဝ်းတေဢၢၼ်ႇၵၼ်ၸွမ်းၵၼ်လွႆးလွႆးၼႆၶႃႈၼေႃႈ။ ၵ တၢင်ႇ ၶၢတ်ႇၵႅၼ် ၵီ၊ ၵ တၢင်ႇ ၶၢတ်ႇၵႅၼ် ယၵ်း ၵီႇ၊ ၵ တၢင်ႇ ၶၢတ်ႇၵႅၼ် ယၵ်းၸမ်ႈ ၵီႈ၊ ၵ တၢင်ႇ ၶၢတ်ႇၵႅၼ် ၸမ်ႈၼႃႈ ၵီး၊ ၵ တၢင်ႇ ၶၢတ်ႇၵႅၼ် ၸမ်ႈတႂ်ႈ ၵီႉ၊ ၵ တၢင်ႇ ၶၢတ်ႇၵႅၼ် ယၵ်းၶိုၼ်ႈ ၵီႊ။ ၵီ ၵီႇ ၵီႈ ၵီး ၵီႉ ၵီႊ။ ၶ တၢင်ႇ ၶၢတ်ႇၵႅၼ် ၶီ၊ ၶ တၢင်ႇ ၶၢတ်ႇၵႅၼ် ယၵ်း ၶီႇ၊ ၶ တၢင်ႇ ၶၢတ်ႇၵႅၼ် ယၵ်းၸမ်ႈ ၶီႈ၊ ၶ တၢင်ႇ ၶၢတ်ႇၵႅၼ် ၸမ်ႈၼႃႈ ၶီး၊ ၶ တၢင်ႇ ၶၢတ်ႇၵႅၼ် ၸမ်ႈတႂ်ႈ ၶီႉ၊ ၶ တၢင်ႇ ၶၢတ်ႇၵႅၼ် ယၵ်းၶိုၼ်ႈ ၶီႊ။ ၶီ ၶီႇ ၶီႈ ၶီး ၶီႉ ၶီႊ။ င တၢင်ႇ ၶၢတ်ႇၵႅၼ် ငီ၊ င တၢင်ႇ ၶၢတ်ႇၵႅၼ် ယၵ်း ငီႇ၊ င တၢင်ႇ ၶၢတ်ႇၵႅၼ် ယၵ်းၸမ်ႈ ငီႈ၊ င တၢင်ႇ ၶၢတ်ႇၵႅၼ် ၸမ်ႈၼႃႈ ငီး၊ င တၢင်ႇ ၶၢတ်ႇၵႅၼ် ၸမ်ႈတႂ်ႈ ငီႉ၊ င တၢင်ႇ ၶၢတ်ႇၵႅၼ် ယၵ်းၶိုၼ်ႈ ငီႊ။ ငီ ငီႇ ငီႈ ငီး ငီႉ ငီႊ။ ၸ တၢင်ႇ ၶၢတ်ႇၵႅၼ် ၸီ၊ ၸ တၢင်ႇ ၶၢတ်ႇၵႅၼ် ယၵ်း ၸီႇ၊ ၸ တၢင်ႇ ၶၢတ်ႇၵႅၼ် ယၵ်းၸမ်ႈ ၸီႈ၊ ၸ တၢင်ႇ ၶၢတ်ႇၵႅၼ် ၸမ်ႈၼႃႈ ၸီး၊ ၸ တၢင်ႇ ၶၢတ်ႇၵႅၼ် ၸမ်ႈတႂ်ႈ ၸီႉ၊ ၸ တၢင်ႇ ၶၢတ်ႇၵႅၼ် ၶိုၼ်ႈ ၸီႊ။ ၸီ ၸီႇ ၸီႈ ၸီး ၸီႉ ၸီႊ။ သ တၢင်ႇ ၶၢတ်ႇၵႅၼ် သီ၊ သ တၢင်ႇ ၶၢတ်ႇၵႅၼ် ယၵ်း သီႇ၊ သ တၢင်ႇ ၶၢတ်ႇၵႅၼ် ယၵ်းၸမ်ႈ သီႈ၊ သ တၢင်ႇ ၶၢတ်ႇၵႅၼ် ၸမ်ႈၼႃႈ သီး၊ သ တၢင်ႇ ၶၢတ်ႇၵႅၼ် ၸမ်ႈတႂ်ႈ သီႉ၊ သ တၢင်ႇ ၶၢတ်ႇၵႅၼ် ယၵ်းၶိုၼ်ႈ သီႊ။ သီ သီႇ သီႈ သီး သီႉ သီႊ။ ၺ တၢင်ႇ ၶၢတ်ႇၵႅၼ် ၺီ၊ ၺ တၢင်ႇ ၶၢတ်ႇၵႅၼ် ယၵ်း ၺီႇ၊ ၺ တၢင်ႇ ၶၢတ်ႇၵႅၼ် ယၵ်းၸမ်ႈ ၺီႈ၊ ၺ တၢင်ႇ ၶၢတ်ႇၵႅၼ် ၸမ်ႈၼႃႈ ၺီး၊ ၺ တၢင်ႇ ၶၢတ်ႇၵႅၼ် ၸမ်ႈတႂ်ႈ ၺီႉ၊ ၺ တၢင်ႇ ၶၢတ်ႇၵႅၼ် ယၵ်းၶိုၼ်ႈ ၺီႊ။ ၺီ ၺီႇ ၺီႈ ၺီး ၺီႉ ၺီႊ။ တ တၢင်ႇ ၶၢတ်ႇၵႅၼ် တီ၊ တ တၢင်ႇ ၶၢတ်ႇၵႅၼ် ယၵ်း တီႇ၊ တ တၢင်ႇ ၶၢတ်ႇၵႅၼ် ယၵ်းၸမ်ႈ တီႈ၊ တ တၢင်ႇ ၶၢတ်ႇၵႅၼ် ၸမ်ႈၼႃႈ တီး၊ တ တၢင်ႇ ၶၢတ်ႇၵႅၼ် ၸမ်ႈတႂ်ႈ တီႉ၊ တ တၢင်ႇ ၶၢတ်ႇၵႅၼ် ယၵ်းၶိုၼ်ႈ တီႊ။ တီ တီႇ တီႈ တီး တီႉ တီႊ။ ထ တၢင်ႇ ၶၢတ်ႇၵႅၼ် ထီ၊ ထ တၢင်ႇ ၶၢတ်ႇၵႅၼ် ယၵ်း ထီႇ၊ ထ တၢင်ႇ ၶၢတ်ႇၵႅၼ် ယၵ်းၸမ်ႈ ထီႈ၊ ထ တၢင်ႇ ၶၢတ်ႇၵႅၼ် ၸမ်ႈၼႃႈ ထီး၊ ထ တၢင်ႇ ၶၢတ်ႇၵႅၼ် ၸမ်ႈတႂ်ႈ ထီႉ၊ ထ တၢင်ႇ ၶၢတ်ႇၵႅၼ် ယၵ်းၶိုၼ်ႈ ထီႊ။ ထီ ထီႇ ထီႈ ထီး ထီႉ ထီႊ။ ၼ တၢင်ႇ ၶၢတ်ႇၵႅၼ် ၼီ၊ ၼ တၢင်ႇ ၶၢတ်ႇၵႅၼ် ယၵ်း ၼီႇ၊ ၼ တၢင်ႇ ၶၢတ်ႇၵႅၼ် ယၵ်းၸမ်ႈ ၼီႈ၊ ၼ တၢင်ႇ ၶၢတ်ႇၵႅၼ် ၸမ်ႈၼႃႈ ၼီး၊ ၼ တၢင်ႇ ၶၢတ်ႇၵႅၼ် ၸမ်ႈတႂ်ႈ ၼီႉ၊ ၼ တၢင်ႇ ၶၢတ်ႇၵႅၼ် ယၵ်းၶိုၼ်ႈ ၼီႊ။ ၼီ ၼီႇ ၼီႈ ၼီး ၼီႉ ၼီႊ။ ပ တၢင်ႇ ၶၢတ်ႇၵႅၼ် ပီ၊ ပ တၢင်ႇ ၶၢတ်ႇၵႅၼ် ယၵ်း ပီႇ၊ ပ တၢင်ႇ ၶၢတ်ႇၵႅၼ် ယၵ်းၸမ်ႈ ပီႈ၊ ပ တၢင်ႇ ၶၢတ်ႇၵႅၼ် ၸမ်ႈၼႃႈ ပီး၊ ပ တၢင်ႇ ၶၢတ်ႇၵႅၼ် ၸမ်ႈတႂ်ႈ ပီႉ၊ ပ တၢင်ႇ ၶၢတ်ႇၵႅၼ် ယၵ်းၶိုၼ်ႈ ပီႊ။ ပီ ပီႇ ပီႈ ပီး ပီႉ ပီႊ။ ၽ တၢင်ႇ ၶၢတ်ႇၵႅၼ် ၽီ၊ ၽ တၢင်ႇ ၶၢတ်ႇၵႅၼ် ယၵ်း ၽီႇ၊ ၽ တၢင်ႇ ၶၢတ်ႇၵႅၼ် ယၵ်းၸမ်ႈ ၽီႈ၊ ၽ တၢင်ႇ ၶၢတ်ႇၵႅၼ် ၸမ်ႈၼႃႈ ၽီး၊ ၽ တၢင်ႇ ၶၢတ်ႇၵႅၼ် ၸမ်ႈတႂ်ႈ ၽီႉ၊ ၽ တၢင်ႇ ၶၢတ်ႇၵႅၼ် ယၵ်းၶိုၼ်ႈ ၽီႊ။ ၽီ ၽီႇ ၽီႈ ၽီး ၽီႉ ၽီႊ။ ၼႆႉ ၽ သၢင်တူဝ်ၼေႃႈ။ သဵင်ဢၼ်ၼႆႉတႄႉ ပိူၼ်ႈပေႃးသူၸႂ်ႉၼႆၶႃႈၼေႃႈ။ သဵင်ပေႃးပိူင်ႈၵၼ်ၶႃႈၼေႃႈ။ ၶႃႈတေၶၢမ်ႈၵႂႃႇယဝ်ႉၶႃႈၼေႃႈ။ မ တၢင်ႇ ၶၢတ်ႇၵႅၼ် မီ၊ မ တၢင်ႇ ၶၢတ်ႇၵႅၼ် ယၵ်း မီႇ၊ မ တၢင်ႇ ၶၢတ်ႇၵႅၼ် ယၵ်းၸမ်ႈ မီႈ၊ မ တၢင်ႇ ၶၢတ်ႇၵႅၼ် ၸမ်ႈၼႃႈ မီး၊ မ တၢင်ႇ ၶၢတ်ႇၵႅၼ် ၸမ်ႈတႂ်ႈ မီႉ၊ မ တၢင်ႇ ၶၢတ်ႇၵႅၼ် ယၵ်းၶိုၼ်ႈ မီႊ။ မီ မီႇ မီႈ မီး မီႉ မီႊ။ ယ တၢင်ႇ ၶၢတ်ႇၵႅၼ် ယီ၊ ယ တၢင်ႇ ၶၢတ်ႇၵႅၼ် ယၵ်း ယီႇ၊ ယ တၢင်ႇ ၶၢတ်ႇၵႅၼ် ယၵ်းၸမ်ႈ ယီႈ၊ ယ တၢင်ႇ ၶၢတ်ႇၵႅၼ် ၸမ်ႈၼႃႈ ယီး၊ ယ တၢင်ႇ ၶၢတ်ႇၵႅၼ် ၸမ်ႈတႂ်ႈ ယီႉ၊ ယ တၢင်ႇ ၶၢတ်ႇၵႅၼ် ယၵ်းၶိုၼ်ႈ ယီႊ။ ယီ ယီႇ ယီႈ ယီး ယီႉ ယီႊ။ ႁ လ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပိူၼ်ႈပေႃးသူၸႂ်ႉၼႆၶႃႈၼေႃႈ။ ၶႃႈတေပူၼ်ႉၵႂႃႇၼႆၶႃႈၼေႃႈ။ လ တၢင်ႇ ၶၢတ်ႇၵႅၼ် လီ၊ လ တၢင်ႇ ၶၢတ်ႇၵႅၼ် ယၵ်း လီႇ၊ လ တၢင်ႇ ၶၢတ်ႇၵႅၼ် ယၵ်းၸမ်ႈ လီႈ၊ လ တၢင်ႇၵႃႈၵႅၼ်ၸမ်ႈၼႃႈ လီ၊ လ တၢင်ႇၵႃႈၵႅၼ်ၸမ်ႈတႂ်ႈ လီႉ၊ လ တၢင်ႇၵႃႈၵႅၼ်ယၵ်းၶိုၼ်ႈ လီႊ။ လီ လီႇ လီႈ လီး လီႉ လီႊ။ ဝ တၢင်ႇၵႃႈၵႅၼ် ဝီ၊ ဝ တၢင်ႇၵႃႈၵႅၼ်ယၵ်း ဝီႇ၊ ဝ တၢင်ႇၵႃႈၵႅၼ်ယၵ်းၸမ်ႈ ဝီႈ၊ ဝ တၢင်ႇၵႃႈၵႅၼ်ၸမ်ႈၼႃႈ ဝီး၊ ဝ တၢင်ႇၵႃႈၵႅၼ်ၸမ်ႈတႂ်ႈ ဝီႉ၊ ဝ တၢင်ႇၵႃႈၵႅၼ်ယၵ်းၶိုၼ်ႈ ဝီႊ။ ဝီ ဝီႇ ဝီႈ ဝီး ဝီႉ ဝီႊ။ ႁ တၢင်ႇၵႃႈၵႅၼ် ႁီ၊ ႁ တၢင်ႇၵႃႈၵႅၼ်ယၵ်း ႁီႇ၊ ႁ တၢင်ႇၵႃႈၵႅၼ်ယၵ်းၸမ်ႈ ႁီႈ၊ ႁ တၢင်ႇၵႃႈၵႅၼ်ၸမ်ႈၼႃႈ ႁီး၊ ႁ တၢင်ႇၵႃႈၵႅၼ်ၸမ်ႈတႂ်ႈ ႁီႉ၊ ႁ တၢင်ႇၵႃႈၵႅၼ်ယၵ်းၶိုၼ်ႈ ႁီႊ။ ႁီ ႁီႇ ႁီႈ ႁီး ႁီႉ ႁီႊ။ ဢ တၢင်ႇၵႃႈၵႅၼ် ဢီ၊ ဢ တၢင်ႇၵႃႈၵႅၼ်ယၵ်း ဢီႇ၊ ဢ တၢင်ႇၵႃႈၵႅၼ်ယၵ်းၸမ်ႈ ဢီႈ၊ ဢ တၢင်ႇၵႃႈၵႅၼ်ၸမ်ႈၼႃႈ ဢီး၊ ဢ တၢင်ႇၵႃႈၵႅၼ်ၸမ်ႈတႂ်ႈ ဢီႉ၊ ဢ တၢင်ႇၵႃႈၵႅၼ်ယၵ်းၶိုၼ်ႈ ဢီႊ။ ဢီ ဢီႇ ဢီႈ ဢီး ဢီႉ ဢီႊ။ ဢေႃႈၶႃႈၼေႃႈ သုတ်းယဝ်ႉၼႆၶႃႈၼေႃႈ။ ၶႃႈတေဢၢၼ်ႇပၢတ်ႈလဵဝ်ဝႆႉၼႆၶႃႈၼေႃႈ။ ၵူဝ်ဝီႇတီႇဢူဝ်ႇမၼ်းတေယၢဝ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။